တဵၵ်းတီႈ ပရူဝ်ႇၵျႅၵ်ႉမႂ်ႇၼႆႉၶႃႈၼႃႇ။ ယဝ်ႉၵေႃႈ မႃးလိူၵ်ႈၶႅပ်းႁၢင်ႈၶႃႈ ၼႂ်းတီႈရုပ်ႈၽၢပ်ႈၼႆႉၶႃႈ။ ယဝ်ႉႁဝ်းၵေႃႈ လိူၵ်ႈၶႅပ်းႁၢင်ႈ တီႈဢၼ်ႁဝ်းတေၸႂ်ႉၶႃႈၼႃႇ။ ၶႃႈတေလိူၵ်ႈ တီႈဢၼ်ၶႃႈဢဝ်မႃးဝႆႉၼႆႉၶႃႈၼႃႇ။ ၶႃႈတဵမ်ဝႆႉဢွၼ်တၢင်းၼၼ်ႉ။ ယဝ်ႉႁဝ်းၶိုၼ်းမႃးတႅမ်ႈတီႈၵူတ်းတၢင်းၼိူဝ်ၼႆႉ။ ယဝ်ႉႁဝ်းၵေႃႈ မႃးၵူတ်းၽိူမ်ႉၶႃႈၼႃႇ။ ၼႆႉ ႁဝ်းၵေႃႈမႃးလိုၵ်ႉတူၺ်းၶႃႈ၊ ၸၼ်ၵႂႃႇၸၼ်မႃးတူၺ်း။ ယဝ်ႉၵေႃႈ မႃးတီႈၶႃႈႁဵတ်းဝႆႉၼၼ်ႉ မၼ်းဢမ်ႇယၢဝ်းၼႆလႄႈ ၶႃႈတေၶိုၼ်းမႃးၸၼ်ဢဝ်ၼႃႇ ႁႂ်ႈၶၢဝ်းယၢမ်းမၼ်းယၢဝ်း ႁႂ်ႈမၼ်းပဵၼ်ၶလိပ်ႉဝီႇတီႇဢူဝ်ႇ တီႈဢၼ်ၶႃႈထၢႆႇဝႆႉၼၼ်ႉၼႆၶႃႈၼႃႇ၊ တီႈၶႃႈဢတ်းသဵင်ဝႆႉၼၼ်ႉၶႃႈ။ လႄႈၵေႃႈ ၶႃႈတေလိုၵ်ႉဝႆႉၵွၼ်ႇ။ ၶႃႈၸၼ်ဝႆႉႁႂ်ႈၼႆ ႁႂ်ႈၼႆ ၵူႈၶႅပ်း ၵူႈၶႅပ်းၶႃႈၼႃႇ။ ႁၼ်တေႃႇၶၢဝ်းယၢမ်းမၼ်း ပေႃးလႆႈတၢၼ်ႇတီႈဢၼ်ႁဝ်းၶႂ်ႈလႆႈၼၼ်ႉၶႃႈၼႃႇ။ ၵမ်းၼႆႉၵေႃႈ ယဝ်ႉၼႆ ၶႃႈၵေႃႈတေမႃးၶဵင်ႇၶၼၢတ်ႇၶႃႈ။ ၶႃႈတေဢဝ်ဢတၢၼ်းၼႂ်းယူႇထုပ်ႉၶႃႈၼႃႇ။ မိူၼ်ၸိူင်ႉတႆးၵေႃႉၶဝ် တေလူင်းၶၢင်ႈၼႆၵေႃႈ လိူၵ်ႈဢဝ်ၵေႃႈ တႆးၵေႃႉၶဝ်။ ယဝ်ႉၵေႃႈ ႁဝ်းမႃးၵူတ်းၽိူမ်ႉ ဢၼ်ၼႆႉၶႃႈၼႃႇ၊ ၶႅပ်းႁၢင်ႈ ႁိုဝ် ဝီႇတီႇဢူဝ်ႇၵေႃႈလႆႈ။ လႄႈ ၶႃႈတေမႃးတီႈ လူဝ်ႇပလီႇ လႄႈၶႃႈ။ ယဝ်ႉၵေႃႈ ၶႃႈတေမႃးလိူၵ်ႈ တီႈမၼ်းမီးသၢၵ်ႇသီၶဵဝ်ၶဵဝ်ၼႆႉၶႃႈၼႃႇ။ ၼႆႉၶႃႈ ယဝ်ႉၵေႃႈ ႁဝ်းၵေႃႈ ၸၼ်ႁႂ်ႈမၼ်းပဵင်းသွင်ႈႁဝ်းၶႃႈၼႃႇ။ ဢဝ်မိုဝ်းသွင်ဢၼ် ပိုတ်ႇၶဝ်ႈမႃးႁႂ်ႈၼႆၶႃႈ။ ယဝ်ႉၵေႃႈ ႁဝ်းၵေႃႈ ၶိုၼ်းလိူၼ်ႈၵႂႃႇ ယဝ်ႉၵေႃႈ ၶတ်းလွၵ်ႉၶႃႈၼႃႇ ႁႂ်ႈမၼ်းပဵၼ်သွင်ဢၼ်ၶႃႈ။ ႁႂ်ႈမၼ်းယၢဝ်းႁၼ်တေႃႇ ဝီႇတီႇဢူဝ်ႇႁဝ်း ပေႃးသုတ်းၶႃႈ။ ႁဝ်းတေမႃးတတ်းပႅတ်ႈ သုၼ်ႇၵိုၼ်းပႅတ်ႈဢိတ်းၶႃႈၼႃႇ ဝီႇတီႇဢူဝ်ႇတၢင်းၼိူဝ်ၼႆႉၶႃႈၼႃႇ။ ႁဝ်းၵေႃႈ ၵူတ်းဝီႇတီႇဢူဝ်ႇတၢင်းၼိူဝ်ၶႃႈ ပိုပ်ႉ ယဝ်ႉ တတ်းထိင်းပႅတ်ႈၶႃႈ။ ယဝ်ႉၵေႃႈ ႁဝ်းၶိုၼ်းလိူၼ်ႈမႃးတၢင်းလင်သုတ်းသုတ်းၶႃႈၼႃႇ။ ယဝ်ႉ ႁဝ်းၶိုၼ်းမႃးတဵၵ်းတီႈတူဝ်ၶဵဝ်ၶဵဝ်ၼႆႉ ယဝ်ႉ ႁဝ်းတဵၵ်းတီႈႁူဝ်ၵူၼ်း ယဝ်ႉၵေႃႈ မႃးဢဝ်ၽၢႆႇၶႂႃမိုဝ်းသုတ်းၶႃႈၼႃႇ။ ယဝ်ႉၵေႃႈ ႁဝ်းၵေႃႈ မိုဝ်းတဵၵ်းတီႈသီၶဵဝ်ၶဵဝ်ၼႆႉ မၼ်းၵေႃႈတေႁၢႆၵႂႃႇၵေႃႉလဵဝ်ၼႆႉ။ ယဝ်ႉၵေႃႈ ၵူတ်းထုၵ်ႇၶႃႈ။ ယဝ်ႉ ၶႃႈႁဵတ်းမီးသွင်သၢၵ်ႇၼႆလႄႈ ၶႃႈတေမႃးဢဝ်တဵၵ်းထႅင်ႈဢၼ် ႁဵတ်းမိူၼ်ၸိူင်ႉမိူဝ်ႈၵႆႈၼႆႉၶႃႈၼႃႇ။ ယဝ်ႉၵေႃႈ ၵူတ်းထုၵ်ႇၶႃႈၼႆႉၶႃႈ။ ယဝ်ႉၵေႃႈ မႃး ႁဝ်းၵေႃႈ ၶိုၼ်းမႃးတၢင်းလင်သုတ်းသုတ်း ယဝ်ႉ ႁဝ်းမႃးတဵၵ်းတီႈၶႅပ်းႁၢင်ႈၶႃႈၼႃႇ တီႈႁၢင်ႈၵၢင်ဝၼ်းၼႃႇ။ ယဝ်ႉၵေႃႈ ႁဝ်းၵေႃႈ ၶဵင်ႇႁႂ်ႈမႅၼ်ႈၸွမ်းႁူင်းလီလီ ႁဵတ်းၼၼ်ၵႂႃႇၵူႈဢၼ်ၶႃႈၼႃႇ ႁၼ်တေႃႇမၼ်းပေႃးယဝ်ႉမူတ်းၶႃႈ။ ၼႆႉၶႃႈ ပေႃးဝႃႈႁဝ်းဢမ်ႇၶဵင်ႇၼႆ မၼ်းတေႁၼ်ယႂ်ႇပဵၼ်မၢင်ဢၼ်ၵေႃႈ မၼ်းတေဢမ်ႇတဵမ်ၶႃႈၼႃႇ။ ၼႆႉၶႃႈ ႁဝ်းၵျိူၵ်ႈတၢၼ်ႇလႂ်တၢၼ်ႇလႂ် ႁဝ်းၵေႃႈဢဝ်သႂ်ႇတၢၼ်ႇၼၼ်ႉၼႆႉ ပေႃးႁဵတ်းယဝ်ႉမူတ်းယဝ်ႉၼႆ ၵေႃႈၶိုၼ်းမႃးတၢင်းလင်သုတ်း ယဝ်ႉၵေႃႈ မႃးၶႃႈ တေမႃးၽိူမ်ႉထႅင်ႈၼႃႇၶႃႈ။ တႄႉၶႃႈ ၵေႃႈမႃးၶႃႈ တေဢဝ်ဝီႇတီႇဢူဝ်ႇၶႃႈၼႃႇ ၼႆႉ တီႈၶႃႈထၢႆႇဝႆႉ ယဝ်ႉၵေႃႈၽိူမ်ႉၶႃႈ။ ၼႆႉ ၵေႃႈမႃး ႁဝ်းၵေႃႈမႃးတဵၵ်းၶိုၼ်း ဢၼ်မိူၼ်မိူဝ်ႈၵႆႈၶႃႈ ႁူဝ်ၵူၼ်းၼႃႇၶႃႈ။ ႁဝ်းတၢင်းၶႂႃသုတ်းမိူၼ်ၵဝ်ႇၶႃႈ။ တႄႉ ဢၼ်ၼႆႉၵေႃႈ ႁဝ်းမႃးလိူၵ်ႈတူဝ်သွင်ၶႃႈၼႃႇ ဝႃႈတူဝ်ၼိုင်ႈၼႆႉ မၼ်းတေပဵၼ်ပေႃး ယဝ်ႉၵေႃႈ ႁဝ်းၵေႃႈမႃးၶိတ်ႇႁႂ်ႈတူဝ်ႁဝ်းၼႆႉ လႅင်ၵႂႃႇၵမ်းဢိတ်းၶႃႈၼႃႇ။ ဢၼ်ၼႆႉ ၶႃႈတေႁဵတ်းထိုင်ၼၼ်ႉၼႃႇ။ တႄႉ ဢၼ်ၼႆႉ ၶႃႈမႃး ဢၼ်ၼႆႉ ႁႂ်ႈမၼ်းဝႆးဢဝ်ၵူၺ်းၶႃႈၼႃႇ။ ၶႃႈမႃးယိုတ်းႁႂ်ႈမၼ်းဝႆး ယွၼ်ႉဝႃႈ မၼ်းတေသုမ်းၶၢဝ်းယၢမ်းၼမ်ၼႃႇ ပေႃးဝႃႈ ၶႃႈဢမ်ႇယိုတ်းႁႂ်ႈဝႆးၼႆ ၵေႃႈ တႄႉၵေႃႈ ၶဝ်ၶၢၼ်ႉတူၺ်းၼႆၶႃႈၼႃႇ။ ၼႆႉ ၶႃႈမႃးယိုတ်းႁႂ်ႈဝႆး ၼႆၶႃႈ။ ႁဝ်းၵေႃႈ ႁဵတ်းၵႂႃႇလွႆးလွႆးၶႃႈၼႃႇ ပေႃးဝႃႈပဵၼ်မိုဝ်းမႂ်ႇၶႃႈၼႃႇ ၼင်ႇႁိုဝ်မၼ်းပေႃးတေႁၢင်ႈလီၼႃႇ ၼႆၶႃႈၼႃႇ။ မၼ်းၵေႃႈတေမိူၼ်ၼႆၶႃႈၼႆႉ။ ပေႃးဝႃႈသင် ဢၼ်ၼႆႉ တီႈႁဝ်းၶႂ်ႈႁႂ်ႈလဵၵ်ႉႁႂ်ႈယႂ်ႇၼႆႉ ႁဝ်းဢဝ်မိုဝ်းသွင်ၼိဝ်ႉ ၸၼ်ၶဝ်ႈၸၼ်ဢွၵ်ႇႁႂ်ႈၼႆၶႃႈၼႃႇ။ ယဝ်ႉ ဢဝ်မိုဝ်းသုတ်းၵႂႃႇသုတ်းမႃးႁႂ်ႈၼႆၶႃႈ။ တီႈႁဝ်းၶႂ်ႈဝၢင်းၵႃႈလႂ်ၵႃႈလႂ် ႁႂ်ႈမၼ်းမႅၼ်ႈၼႆၶႃႈၼႃႇ။ ၼႆၶႃႈ လႆႈဝၢင်းမွၵ်ႈၼႆၶႃႈလႄႈ။ ယဝ်ႉၵေႃႈ ၵမ်းၼႆႉ ၶႃႈတေမႃးလၢႆႈသီမၼ်းၶႃႈၼႃႇ။ ၵမ်းၼႆႉ သီၵူၼ်းမၼ်းၶႃႈၼႃႇ မၼ်းၽိူၵ်ႇပႅတ်ႈဢိတ်းၼႆႉ ႁဝ်းၵေႃႈၶႂ်ႈ ဢၼ်ၼၼ်ႉတႄႉ ၶၢမ်ႇလႆႈတမ်းဝၢင်းဝႆႉပဵၼ်ပိူင်တၢႆၶႃႈၼႃႇ။ ယူႇတီႈတႆးၵေႃႉၶဝ်ၵျိူၵ်ႈၵေႃႈ တႆးၵေႃႉၶဝ်ၶႂ်ႈဢဝ်ၵႃႈႁိုဝ်ၵႃႈႁိုဝ် ယင်းၵေႃႈလိူၵ်ႈၵႂႃႇၶွင်ၶႂ်ႈတႆးၵေႃႉၶဝ် ႁၼ်တေႃႈမၼ်းပေႃးထုၵ်ႇၸႂ်တႆးၵေႃႉၶဝ်ၼႃႇ။ ၼႆႉၼႆႉ ၶႃႈလႆႈ ပေႃးၼေႃႈ ဢဝ်မွၵ်ႈၼႆႉၼႆႉ ၵမ်းၼႆႉၵေႃႈ မၼ်းတေလႆႈမွၵ်ႈၼႆႉၶႃႈၼႃႇ။ ၶႃႈဝႃႈတေတႅမ်ႈလိၵ်ႈႁႂ်ႈၼႆႉ တႅမ်ႈလိၵ်ႈၵွၼ်ႇၼေႃႈ။ ၶႃႈဝႃႈပေႃးတႅမ်ႈၼႆ မၼ်းတေယၢဝ်းထႅင်ႈဢိတ်းၼႃႇ။ ၵေႃႈ ၶႃႈဢမ်ႇလႆႈတႅမ်ႈဝႆႉဢႃႈ ဢၼ်တေသုမ်းၶၢဝ်းယၢမ်းၶႃႈ။ ၶႃႈဢမ်ႇတႅမ်ႈဝႆႉ တႄႉၵေႃႈ ၶဝ်ပႆတူၺ်းၶႃႈၼႃႇ တေလႆႈမွၵ်ႈၼႆႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေမႃးဢၢၼ်ႇၼႄၶၢဝ်ႇ ဢၼ်လႆႈၸိုဝ်ႈဝႃႈ ၵၢင်ဝၼ်းတူၵ်းၼမ်ႉၼႆၶႃႈၼေႃႈ။ မိူဝ်ႈၼႆႉ ၶၢဝ်ႇၵၢင်ဝၼ်းတူၵ်းၼမ်ႉၼႆႉ ႁဵတ်းသင်လႄႈ ၵၢင်ဝၼ်းတူၵ်းၼမ်ႉၵႂႃႇၶႃႈလႃႇ ပေႃးၼႆ ၵူၼ်းႁဝ်းဢွၼ်ၵၼ်ၵႂႃႇတူၺ်းၶႃႈၼႃႇ။ မၢင်ၵေႃႉၼႆႉ ၶႂ်ႈလႆႈၼႃႇ ဢွၼ်ၵၼ်ဝႅၼ်တူၵ်း ဝႅၼ်တူၵ်းၶႃႈၼေႃႈ။ ပုမ်ႇဝႅၼ်တူၵ်းၵႂႃႇၼႆ ၵၢင်ဝၼ်းၼႆႉ ႁမ်ႉ ၸေႈၶုၼ်ယုင်း ၶုၼ်ယုင်း ၶုၼ်ယုင်းႁႂ်ႈၼႆႉ ၵူၼ်းၼႆႉ ဢွၼ်ၵၼ်လူင်းၵႂႃႇၺွပ်းဢဝ်ၼႂ်းၼွင်ၼႆႉ ဢမ်ႇမီးၽႂ်ဢဝ်လႆႈၶႃႈၼႃႇ။ ႁဵတ်းသင်ဝႃႈၼၼ်ၼႆ ယွၼ်ႉမၼ်းပဵၼ်ငဝ်းမၼ်းၵေႃႈၼၼ်ႉၶႃႈၼႃႇ။ ၶၢဝ်ႇႁဝ်းၶႃႈၼႆႉ တႃႇတေႁဵတ်းဢွၵ်ႇမႃးၼႆႉ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ ၶႃႈၶတ်းၸႂ်ႁဵတ်းတႄႉတႄႉဝႃႈဝႃႈၶႃႈဝႃႈၼႆ။ ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈထွမ်ႇၶၢဝ်ႇ ဢၼ်ၶႃႈသပ်းလႅင်းၼႄၸိူဝ်းၼႆႉ ယွၼ်ႉၼၼ် ပီႈၼွင်ႉၶဝ်လူဝ်ႇလႆႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈၽွင်ႈ။ ပေႃးပီႈၼွင်ႉၶဝ်ဢမ်ႇၵူတ်းပၼ်ၼႆ တၢင်ႇပွၵ်ႈၼႆ ၶႃႈတေဢမ်ႇလႆႈဢွၵ်ႇၶၢဝ်ႇႁဵတ်းၼႆထႅင်ႈယဝ်ႉ။ ယိၼ်းၸူမ်းၶႃႈ ၽၢၵ်ႇတိတ်းတၢမ်းပၼ်ၽွင်ႈၼႃႇ။ ၶႂ်ႈမေႃသင်ၼႆၵေႃႈ လၢတ်ႈဝႆႉၶႃႈ၊ ၶႃႈတေမႃးသွၼ်ပၼ်မူတ်းမူတ်းသဵင်ႈသဵင်ႈ။ ဢမ်ႇၼၼ် ၶႂ်ႈသွၼ်ၼေႃႈ မိူၼ်ၸိူင်ႉၼင်ႇ ၽူႈႁွင်ႉၵႂၢမ်း ရႅပ်ႉပိူဝ်ႇ ႁေႃႈ ၸိူဝ်းၼႆႉႁိုဝ်၊ ဢမ်ႇၼၼ်ၵေႃႈ ၽူႈႁွင်ႉၵႂၢမ်း မိူၼ်ၸိူင်ႉ ၸၢႆးႁၢၼ်လႅင်းၶဝ် မိူဝ်ႈပၢၼ်ၵူႈပွၵ်ႈ ဝႃႈၸိူဝ်းၼႆႉၶႃႈၼေႃႈ။ ၶႃႈမေႃတတ်းမူတ်းၼႆၶႃႈၼေႃႈ။ ၶႂ်ႈမေႃၸိူင်ႉႁိုဝ်ၵေႃႈ ဢဝ်ဝီႇတီႇဢူဝ်ႇ သူင်ႇမႃးပၼ်ၶႃႈ၊ ၶႃႈတေႁဵတ်းၼႄ လၢႆးတတ်းတေႃႇမၼ်း ဢမ်ႇယၢပ်ႇ။ သွၼ်ႁႂ်ႈတိတ်းတၢမ်းပီႈသူၵူၺ်း။ မႂ်ႇသုင်။